မႂ်ႇသုင်ထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၵဝ်ၶႃႈ ၵူၼ်းၶုတ်းသႅင် တေမႃးသိုပ်ႇလူဢၢၼ်ႇၼႄပၼ် ဢၼ်ပဵၼ်ၶေႃႈပူင်ၵႂၢမ်းသင်ႇသွၼ် ၶေႃႈၵႂၢမ်းပၢႆးဝူၼ်ႉ ၸဝ်ႈၶုၼ်သႃႇ ဢၼ်မီးၸိုဝ်ႈဝႆႉဝႃႈ ပၢႆးသိုၵ်း ၼႆၼၼ်ႉယူႇၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ မိူဝ်ႈပႆႇၸပ်းလႅင်းၼႄ လွင်ႈၵၢၼ်သိုၵ်းၼႆႉ ဢွၼ်တၢင်းသုတ်း ထုၵ်ႇလီထတ်းသၢင်လဵပ်ႈႁဵၼ်းတူၺ်းဝႃႈ ႁဵတ်းသင် ႁဝ်းလႆႈပဵၼ်မႃးၵၢၼ်လုၵ်ႉၽိုၼ်ႉ။ ပုၼ်ႈတႃႇၸိူဝ်ႉၸၢတ်ႈၵူၼ်းမိူင်းတႆးႁဝ်းၼႆႉ ပၵ်းၽၢင်ၶိူင်ႈပိူင် ဢင်ႇၵလၵ်ႉၶၼႃႇ ၵိုင်ႇထုၵ်ႇပဵၼ်ၸိုင်ႈမိူင်း လွတ်ႈလႅဝ်းၵွၼ်းၶေႃမိူင်းၼိုင်ႈၼၼ်ႉ တိုၼ်းမီးဝႆႉၸုမ်ႇၵူႈတဵမ်ထူၼ်ႈ မိူၼ်ပိူၼ်ႈၼႂ်းလုမ်ႈၾႃႉ ၵူႈမိူင်းမိူင်းယူႇ။ မိူၼ်ၼင်ႇၸိူဝ်ႉၸၢတ်ႈၵူႈၸၢဝ်းၶိူဝ်း ၽႅၼ်ႇလိၼ်ဝၢၼ်ႈမိူင်း ၾိင်ႈထုင်း ၽႃႇသႃႇ ၵႂၢမ်းလၢတ်ႈ လိၵ်ႈလၢႆး သႃႇသၼႃႇ တီႈၵိူဝ်းလီၽႂ်မၼ်းလႄႈ ၶူဝ်းၶွင်ၵႃႈယႂ်ႇ ၼိူဝ်လိၼ်တႂ်ႈလိၼ်ၸိူဝ်းၼႆႉ မီးဝႆႉယူႇ။ မိူင်းႁဝ်းၼႆႉ ပဵၼ်မိူင်းၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်း။ ႁဝ်းၼွၼ်းၼိူဝ်ၵူႇၶမ်း ၵိၼ်ၼိူဝ်ၽႅၼ်ႇလိၼ်ၶမ်းသေ ပေႃးဝႃႈႁဝ်းသမ်ႉ တိုၵ်ႉပဵၼ်ၵူၼ်းၽၢၼ်ၵူၼ်းယွၼ်းယူႇၼႆႉ ၵွပ်ႈႁဝ်းဢမ်ႇမီးလွင်ႈထၢင်ႇႁၢင်ႈၵတ်းယဵၼ် ဢမ်ႇမီးလူင်ပွင်ၸိုင်ႈႁင်းၶေႃၼၼ်ႉယဝ်ႉ။ မီးဝႆႉၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းၵေႃႈ ပေႃးပႆႇမီးလူင်ပွင်ၸိုင်ႈႁင်းၶေႃၼႆႉ ၶူဝ်းၶွင်ငိုၼ်းၶမ်းႁဝ်းၼၼ်ႉ ဢမ်ႇမီးလွင်ႈႁပ်ႉႁွင်း ဢမၶၢမ်ႇသင်။ ႁႃလႆႈမႃးငိုၼ်းၶမ်းၵေႃႈ ၵုမ်ႇလႆႈမႃးၼပ်ႉပၼ်ပိူၼ်ႈၸၢႆႇ၊ ၽုၵ်ႇၶဝ်ႈၵေႃႈ တူင်ပၼ်ပိူၼ်ႈၵိၼ်၊ မီးႁိူၼ်းယေးၵေႃႈ ပွႆႇပၼ်ပိူၼ်ႈၽဝ်၊ မီးလုၵ်ႈၸၢႆးၵေႃႈ တႃႇပၼ်ပိူၼ်ႈၺွပ်းႁပ်ႉၶျေႃး၊ မီးလုၵ်ႈယိင်းၵေႃႈ တႃႇပၼ်ပိူၼ်ႈၵၢၼ်ႉၸၢၼ်လူလၢႆၵူၺ်း။ ၵွပ်ႈၼႆသေ ပေႃးဝႃႈၵၼ်ႇၸမႃႇၵူၼ်းမိူင်းတႆးႁဝ်းၼႆႉ တႃႇတေယူႇၼႂ်းၶွပ်ႇတူင်ႇမၢႆမီႈ ဢုပတေႇ ဢုပ်ႇလၢတ်ႈၵႄႈလိပ်းၵၼ်ၼၼ်ႉ ယွၼ်ႉဢမ်ႇမုင်ႈမွင်းႁၼ်တၢင်းမၼ်း ဢမ်ႇမီးလွင်ႈထၢင်ႇႁၢင်ႈၵတ်းယဵၼ်လႆႈယဝ်ႉလႄႈ ထိုင်မႃး ပီ 1958 လိူၼ်မေႇ 21 ဝၼ်းၼၼ်ႉ ၸင်ႇလႆႈတႄႇတင်ႈၵိူတ်ႇပဵၼ်မႃး ၵၢၼ်လုၵ်ႉၽိုၼ်ႉ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၽႅၼ်ႇလိၼ်ႁဝ်းယူႇယဝ်ႉ။ ၵူၼ်းႁဝ်းၼႆႉ ပေႃးပႆႇမေႃၸဵပ်းၸႂ်ၵေႃႈ ပႆႇမေႃႁတ်းႁၢၼ်။ ၵူၼ်းမိူင်းတႆးႁဝ်းၼႆႉ ၸႂ်လီၼႃႇပူၼ်ႉတီႈ သႂ်ႇသႂ်ႇမႃး ယႃႇဝႃႈတီႈၼင်ႈတီႈၼွၼ်း တီႈၸုၵ်း ပေႃးဢမ်ႇၶႂ်ႈမီးယဝ်ႉ။ ဢၼ်ဢမ်ႇလႆႈၶၢမ်ႇတၢင်းယၢပ်ႇၽိုတ်ႇ ဢမ်ႇလႆႈတေႃႇသူႈသေ ပူၵ်းတင်ႈပဵၼ်မိူင်းၵွၼ်းၶေႃမႃးလႆႈၼႆႉ တေမီးမိူင်းလႂ် တိုၼ်းပႆႇမီးသေမိူင်း။ ပေႃးဝႃႈလုၵ်ႉၽိုၼ်ႉဢဝ်ၶိုၼ်းမိူင်းသေ မီးဝၢၼ်ႈမိူင်းထုၵ်ႇမႅၼ်ႈၸွမ်းမၢႆမီႈၼၼ်ႉ ၽိတ်းၼႆၵေႃႈ ဢၼ်ဢမေႇရိၵၢၼ်ႇၶဝ် လုၵ်ႉၽိုၼ်ႉၶိုၼ်းဢင်းၵိတ်ႉၼႆႉ ယိင်ႈၶႅၼ်းၽိတ်းယႂ်ႇယဝ်ႉ။ ၵၢၼ်ႁဝ်းလုၵ်ႉၽိုၼ်ႉတႃႇဢဝ်ၶိုၼ်းမိူင်းၼႆႉ မိူၼ်ႁဝ်းႁဵတ်းႁႂ်ႈလူဝ်ႇလႆႈၽဵဝ်ႈပႅတ်ႈ ဢၼ်ၵွင်ႉတိၼ်ၵွင်ႉမိုဝ်းႁဝ်းဢွၼ်တၢင်းသေ ၸင်ႇဢွၼ်ၵၼ်ၶွၼ်ႈႁႅင်းသေ ၽၢၼ်းပွမ်ဢီးယဝ်ႈပႅတ်ႈတုမ်လူင်။ ပေႃးယဝ်ႉ ၽွမ်ႉၵၼ်ၽုၵ်ႇ ၽွမ်ႉၵၼ်ပၢတ်ႇ ၽွမ်ႉၵၼ်ပေႃႉ ၽွမ်ႉၵၼ်ၵိၼ် မၼ်းၸင်ႇတေၵႂႃႇမႅၼ်ႈၸွမ်းပိူင်ၵၢၼ်သေ ထိုင်လႆႈၶေႃႈဢဵၼ်းဢၢၼ်း။ ပေႃးႁဝ်းဢမ်ႇမီးႁႅင်းၼႆ ဝႆႈသေလၢတ်ႈၵေႃႈ ၽႂ်ဢမ်ႇထွမ်ႇ။ ပေႃးႁဝ်းမီးႁႅင်းတႄႉ ၶီႇႁူဝ်ပိူၼ်ႈသေလၢတ်ႈၵေႃႈ ပိူၼ်ႈထွမ်ႇယူႇ။ ပေႃးႁဝ်းမီးႁႅင်းယႂ်ႇၸိုင် ယူႇဢမ်ႇလႆႈသုမ်းဢဵၼ်သုမ်းႁႅင်းသေ ၸၢင်ႈဢဝ်ၶိုၼ်းမိူင်းႁဝ်းလႆႈၵွၼ်ႇ။ ၵၼ်ႇၸမႃႇတႆးႁဝ်းၼႆႉ ဢမ်ႇမီးၼႂ်းမိုဝ်းပိူၼ်ႈ မီးၼႂ်းမိုဝ်းတႆးႁဝ်းၵူၺ်း။ ၸႂ်ယႂ်ႇပိူၼ်ႈၼႆႉ ဢမ်ႇၶဝ်ႈယဝ်ႉ။ တႃႇတေလႆႈၶိုၼ်းမိူင်းၼႆႉ တေလႆႈမီးတပ်ႉသိုၵ်း။ သိုၵ်းၼႆႉ ပိူၼ်ႈၵေႃႈမီးၵူႈမိူင်း။ ယိင်ႈမိူင်းယႂ်ႇ တပ်ႉသိုၵ်းၼိုင်ႈ ၶႅၼ်းႁႅင်းယႂ်ႇ မီးပၵ်းပိူင် မိူင်းၼၼ်ႉ ၽေးဢၼ်ႇတရေႇၵေႃႈဢမ်ႇမီး။ မီးၵူၼ်းမိူင်းလႄႈ ၸင်ႇမီးတပ်ႉသိုၵ်း၊ မီးတပ်ႉသိုၵ်းသေ ၸင်ႇမီးၵူၼ်းမိူင်း ဢမ်ႇၸႂ်ႈ။ တပ်ႉသိုၵ်းၼႆႉ ပဵၼ်ၶွင်ၵူၼ်းမိူင်း။ တပ်ႉသိုၵ်းၼႆႉ မၼ်းပဵၼ်လုပ်ႇၵၢင်မိူင်း။ ပိူၼ်ႈၶႂ်ႈဢိုၼ်မၼ်းယူႇၵေႃႈ ပိူၼ်ႈၵူဝ်လုပ်ႇၶၢမ်ႇၶေႃး ယႃႉတွင်ႉယႃႉသႆႈၼၼ်ႉလႄႈ ပေႃးမီးႁႅင်းတပ်ႉသိုၵ်းဝႆႉၼႆ ပိူၼ်ႈဢမ်ႇႁတ်းမႃးဢုမ်ႇဢိုၼ်ယႃႉၵဝ်း။ ၼႂ်းၶၢဝ်းယၢမ်းလုၵ်ႉၽိုၼ်ႉမိူင်းတႆးႁဝ်းၼႆႉ ယိင်ႈၶႅၼ်းလူဝ်ႇႁႅင်းယႂ်ႇၼမ်ယဝ်ႉ။ ဢေႃႈၶႃႈ ၼႂ်းတွၼ်ႈၵၢၼ်ၶေႃႈပူင်ၵႂၢမ်းသင်ႇသွၼ် ၸဝ်ႈၸွမ်ပွင်သိုၵ်း ၸဝ်ႈၶုၼ်သႃႇ ဢၼ်မီးၸိုဝ်ႈဝႆႉဝႃႈ ပၢႆးသိုၵ်းၼႆၼၼ်ႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ ယိၼ်းၸူမ်းထိုင် ၽူႈပၼ်ႁႅင်းႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။